ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 26 6 လိူၼ် ပီ 2025 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၵၼ်ၼေႃႈ။ မိူဝ်ႈၼႆႉၵေႃႈ ယွၼ်းၼွမ်းပီႈၼွင်ႉၶဝ်ၼႆၶႃႈၼေႃႈ ၵွပ်ႈသင်လႄႈ ၸၢႆးဝၼ်းသႂ်ႇဝႅၼ်ႉလႃႇၼႆႉ ဢမ်ႇၸႂ်ႈဝႃႈ ႁၢင်ႈ ၶႂ်ႈႁၢင်ႈလီလႄႈသႂ်ႇၶႃႈၼႃႇ ၵွပ်ႈပိူဝ်ႈဝႃႈ တႃၸဵပ်းလူမ်းပဝ်ႇၼႆၶႃႈၼေႃႈ လူမ်းၶွင်မၼ်း ၼမ်ႉမၼ်းလႆဢွၵ်ႇတဵၵ်းတဵၵ်းၼႆၶႃႈၼေႃႈ။ ၼမ်ႉမၼ်းလႆဢွၵ်ႇမႃးတဵၵ်းတဵၵ်း တႃၸဵပ်း လႆႈၵႂႃႇၸိူမ်ႈလဵၵ်းပႅတ်ႈဢိတ်းၼိုင်ႈလႄႈ တႃၸဵပ်းပႅတ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ မိူဝ်ႈၼႆႉၵေႃႈ ၶႃႈတေဢဝ်ႁူဝ်ၶေႃႈၶၢဝ်ႇ ဢၼ်တီႈသိုၵ်းပဢူဝ်းၼႆၶႃႈၼေႃႈ သိုၵ်းပဢူဝ်းၶဝ် ႁူမ်ႈမၢၼ်ႈ သိုၵ်းပျီႇတူႉၸိတ်ႉပဢူဝ်းၶႃႈၼေႃႈ ယွၼ်းၼွမ်းၶႃႈ တေဢမ်ႇၸႂ်ႈပဢူဝ်းဢၼ်တိုၵ်းမၢၼ်ႈၶႃႈၼေႃႈ။ တေဢမ်ႇၸႂ်ႈသိုၵ်းပဢူဝ်းဢၼ်တိုၵ်းမၢၼ်ႈ ဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 25 ၼႆၶႃႈၼေႃႈ။ ပိုၼ်ၽႄႈဝႆႉ ၼႂ်းဝၼ်းထီႉ 24 ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈလႄႈ PNO ၸုတ်ႇၽဝ်ပႅတ်ႈႁိူၼ်းယေးၵူၼ်းမိူင်း ၽၢႆႇဢွၵ်ႇၼွင်ၽၢႆၶုၼ် ဝၼ်းထီႉ 24 6 လိူၼ် ပီ 2025 သိူဝ်ထိူၼ်ႇ ဢိင်ၼိူဝ်သိုၵ်းမၢၼ်ႈလႄႈ ပျီႇတူႉၸိတ်ႉပဢူဝ်း PNO PNO ၶဝ်ၶွၼ်ႈႁႅင်းၵၼ်သေ ၶဝ်ႈၵႂႃႇတိုၵ်းလိုပ်ႈၸုမ်းလုၵ်ႉၽိုၼ်ႉ ဢၼ်တူင်ႉၼိုင်ဝႆႉ ၸွမ်းဝၢၼ်ႈၸိူဝ်းၶႅပ်ႇၼွင်ၽၢႆၶုၼ် ၽၢႆႇဢွၵ်ႇမိူင်းတႆးပွတ်းၸၢၼ်း ဢၼ်မီးၼႂ်းၵႄႈလႅၼ်လိၼ်ၸၢပ်ႈတႆးယၢင်းလႅင်ၼၼ်ႉ ႁၢဝ်ႈႁႅင်းသေ မီးလွင်ႈဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်း ၵႂႃႇတင်းၼမ်ၼႆယူႇယဝ်ႉ။ လႅင်ႈၶၢဝ်ႇပိုၼ်ႉတီႈလၢတ်ႈၼႄဝႃႈ ယွၼ်ႉတပ်ႉသိုၵ်းမၢၼ်ႈဢၼ်လုၵ်ႉတီႈ သွင်ပွင်လူင် မႃးၼႆႉ ဢဵၼ်ႁႅင်းသိုၵ်းၽႅဝ်ႁွတ်ႈမႃး ထႅင်ႈတင်းၼမ် တႄႇဢဝ်ဝၼ်းထီႉ 23 6 လိူၼ် ပီ 2025 ၼၼ်ႉ မႃးထိုင်ၼႂ်းဝၼ်းထီႉ 24 ၼႆႉ ၶွင်ႇသီႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉပဢူဝ်း PNO ၶဝ် ၶွၼ်ႈႁႅင်းၵၼ်သေ ထူဝ်းသိုၵ်း မႃးတၢင်းၽၢႆႇဢွၵ်ႇၼွင်ၽၢႆၶုၼ်သေ လႆႈပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉၶဝ် ႁၢဝ်ႈႁႅင်းဝႆႉဝႃႈၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇ ပွတ်းၼွင်ၽၢႆၶုၼ်ၼႆႉ တေလႆႈဝႃႈ ႁၢဝ်ႈႁႅင်းဝႆႉ ၸိူဝ်းဝၢၼ်ႈသွင်ၼမ်ႉၶႄး ၸိူဝ်းၼႆႉ ဝၼ်းထီႉ 24 6 လိူၼ် ပီ 2025 ၼၼ်ႉ တွၼ်ႈယၢမ်းဝၢႆးဝၼ်းၼႆႉ ၶွင်ႇသီႇသိုၵ်းမၢၼ်ႈၶဝ် လႆႈဢဝ်ႁိူဝ်းမိၼ်မႃးတိုၵ်းၸွႆႈၵႃႈလၢႆၵမ်း။ ဝၢႆးၼၼ်ႉၵေႃႈ ၶဝ်ဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်း ၼႂ်းဝၢၼ်ႈသွင်ၼမ်ႉၶႄး ဢိူင်ႇလွႆပဝ်း တင်းၼမ်။ ႁိူၼ်းယေးဢၼ်ၺႃးၶဝ်ၸုတ်ႇၽဝ်ပႅတ်ႈၼႆႉ လႅပ်ႈတေဢမ်ႇယွမ်းမွၵ်ႈ 10 လင်ပၢႆၼႆ။ ယၢမ်းလဵဝ်တႄႉ ၶႄးမႆႈၵႂႃႇတင်းဝၢၼ်ႈသေ ပဵၼ်ၽဝ်ႇၵႂႃႇသဵင်ႈယဝ်ႉယူဝ်ႉဝႃႈၼႆ။ ပေႃးဝႃႈတပ်ႉႁူမ်ႈၶွင်ႇသီႇသိုၵ်းမၢၼ်ႈလႄႈ သိုၵ်း PNO ၶဝ်ႁွတ်ႈၽႅဝ် ၸိူဝ်းႁိမ်းဝၢၼ်ႈသွင်ၼမ်ႉၶႄးၸိူဝ်းၼၼ်ႉၵေႃႈ ယွၼ်ႉဢမ်ႇတမ်းၸႂ်လႆႈငဝ်းလၢႆးမၼ်းလႄႈ ၵူၼ်းဝၢၼ်ႈလွႆပဝ်းလႄႈ ဝၢၼ်ႈၸိူဝ်းႁိမ်းႁွမ်းၵေႃႈ ၼႅတ်ႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်းဝႆႉၵမ်းလဵဝ်ယဝ်ႉ ဝႃႈၼႆ။ ယွၼ်ႉၶွင်ႇသီႇသိုၵ်းမၢၼ်ႈလႄႈ PNO ထူဝ်းသိုၵ်းၽႅဝ်မႃးသေ လႃႈလီႈလမ်းယိုဝ်းၵွင်ႈလူင်သႂ်ႇ ၸွမ်းဢွင်ႈတီႈဢၼ်ၵူၼ်းမိူင်းယူႇသဝ်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၸိူဝ်းယူႇသဝ်းဝႆႉ ၼႂ်းထုင်ႉၽၢႆဢွၵ်ႇၼွင်ၽၢႆၶုၼ် ဢမ်ႇယွမ်း 15 ဝၢၼ်ႈ ၵူၼ်းၼပ်ႉႁူဝ်ႁဵင် လႆႈဢွၼ်ၵၼ်ငိူင်ႉပၢႆႈၽေးၵႂႃႇ ႁႃသွၼ်ႈယူႇသဝ်းဝႆႉ ဢွင်ႈတီႈလွတ်ႈၽေးၼႆယဝ်ႉ။ ပွတ်းၼႂ်းထုင်ႉၸၢမ်ၵႃး ၽၢႆႇၼွင်ၽၢႆၶုၼ်ၼႆႉ ၵမ်းတေပဵၼ်ဝၢၼ်ႈ ပီႈၼွင်ႉတႆးႁဝ်းသဝ်းဝႆႉ ယွၼ်ႉၽွၼ်းယွၼ်ႉပၢင်တိုၵ်း ၼႂ်းၵႄႈၸုမ်းလုၵ်ႉၽိုၼ်ႉ လႄႈ ၸုမ်းၶွင်ႇသီႇသိုၵ်းမၢၼ်ႈ ႁူမ်ႈ PNO သိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၼၼ်ႉသေ ႁဵတ်းႁႂ်ႈၵူၼ်းဝၢၼ်ႈပွတ်းထုင်ႉၼၼ်ႉ ၵမ်းၵမ်းလႆႈပၢႆႈၽေးသိုၵ်း ဢမ်ႇၸၢင်ႈႁဵတ်းႁႃၵိၼ်လဵင်ႉတွင်ႉလႆႈလီလီသေ ထူပ်းတၢင်းယၢပ်ႇၽိုတ်ႇဝႆႉ ႁၢဝ်ႈႁႅင်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ ၽၢပ်ႈတၢင်ႇဝႆႉၼႆ ဢၼ်ၼၼ်ႉတႄႉၵေႃႈ ဢမ်ႇႁတ်းၸၼ်တၢင်ႇလူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႃၶႂၢင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈတေမႃးလၢတ်ႈၼႆႉၶႃႈၼႃႇ ၵွပ်ႈသင်လႃႇ တႆးႁဝ်းၶႃႈၼႆႉ ၵုမ်ႇထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်ယူႇထႅင်ႈၼႆတိၵ်းတိၵ်း။ သိုၵ်းမၢၼ်ႈၼႆႉၼႆ မၼ်းႁဵတ်းမႃး ဢၵျၢင်ႉမၼ်း တႄႇမိူဝ်ႈပၢၼ်တႅပ်းသီႇတႅပ်းၼၼ်ႉ ၸွင်ႇႁူႉၶႃႈ။ ပၢၼ်တႅပ်းသီႇတႅပ်းၼၼ်ႉ တႆးႁဝ်းၶႃႈ လႆႈတၢႆၵႃႈႁိုဝ်၊ တႆးႁဝ်းၶႃႈ လႆႈလူႉသုမ်းၵႃႈႁိုဝ်၊ ၼၢင်းယိင်းတႆးႁဝ်း ထုၵ်ႇလူလၢႆၵႃႈႁိုဝ်။ ၵမ်းၼႆႉ ဢၼ်တီႈၵႂႃႇႁူမ်ႈမၢၼ်ႈသေ ဢၼ်ဢဝ်ႁူမ်ႇလူမ်ႈပၼ်မၢၼ်ႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ပေႃးၼႆ ႁဝ်းၵေႃႈ တေပၢၵ်ႈပႅတ်ႈဢမ်ႇလႆႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းလႆႈႁၼ်တႂ်ႈတႃ ပီႈၼွင်ႉပွတ်းႁွင်ႇပွတ်းၸၢၼ်း လႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇ။ ႁဵတ်းသင်လႄႈ သူၸဝ်ႈဢမ်ႇမိုၼ်းတႃၵႂၢင်ႈၵႂၢင်ႈသေ တူၺ်းပေႃႈမႄႈပီႈၼွင်ႉၵူၼ်းမိူင်း သမ်ႉၶိုၼ်းၸႂ်ႉဢႃႇၼႃႇတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း။ ၽူႈမိူၵ်ႈလိူင်ႇ ဢၼ်ၶႂၢၵ်ႈႁိမ်ဢဝ်မိူင်းႁဝ်းယူႇၼၼ်ႉ သူသမ်ႉၵႂႃႇယွမ်းႁဵတ်းၶီႈၶႃႈ။ ၸိူင်ႉၼႆၶႃႈႁႃႉ ပိူၼ်ႈႁဵတ်းၵၢၼ်ဝၢၼ်ႈမိူင်း၊ ၸိူင်ႉၼႆၶႃႈႁႃႉ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ လၢတ်ႈၵႂၢမ်းၼိုင်ႈၶေႃႈ ႁႂ်ႈမၼ်းထုၵ်ႇသိပ်းႁူ လၢတ်ႈၵႂၢမ်းၶေႃႈၼိုင်ႈ ႁႂ်ႈၽိတ်းပၢၵ်ႇႁူၼၼ်ႉ ပဵၼ်ၸႃႉသူၸိူဝ်းၼႆႉၶႃႈယဝ်ႉ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆၼႆ ၵမ်းၼႆႉ ဢၼ်ပဵၼ်ၸႂ်သူၸိူဝ်းၼၼ်ႉ သမ်ႉၶႂ်ႈပွင်ႉၶႂ်ႈလႃႇ သမ်ႉၶႂ်ႈဝႃႈၸိူင်ႉၼၼ်ၸိူင်ႉၼႆ။ ၵွပ်ႈပိူဝ်ႈၼႆလႄႈ ၵဝ်ၶႃႈပဵၼ်ၵူၼ်းမိူင်းယူဝ်းယူဝ်း ၵဝ်ၶႃႈဢမ်ႇလႆႈပဵၼ်ၸႂ်သိုၵ်းၽၢႆႇလႂ်ၽၢႆႇၼိုင်ႈ။ ၽႂ်လႂ်ႁဵတ်းလီ ၵဝ်ၶႃႈၵေႃႈလၢတ်ႈဝႃႈလီ၊ ၽႂ်လႂ်ႁၢႆႉ ၽႂ်လႂ်မိူၵ်ႈ ၵဝ်ၶႃႈၵေႃႈလၢတ်ႈၸွမ်းၼင်ႇတၢင်းဢၼ်မိူၵ်ႈလိူင်ႇၶဝ်ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈၵဝ်ၶႃႈလၢတ်ႈပၼ်တႃႇတပ်ႉသိုၵ်းလႂ်တပ်ႉသိုၵ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ပဵၼ်ၸႂ်ၵူၼ်းမိူင်းလႄႈလၢတ်ႈၶႃႈ။ လွင်ႈတၢင်းတုၵ်ႉၶယၢပ်ႇၽိုတ်ႇၼၼ်ႉ တူၵ်းတီႈၵူၼ်းမိူင်းလႄႈ ၵဝ်ၶႃႈဢွၵ်ႇမႃးလၢတ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁဝ်းၶႃႈတေလၢတ်ႈၵႂႃႇၸိူဝ်းၼႆႉၼႆ ပၼ်ႁႅင်းၽႂ်လႃႇ ပၼ်ႁႅင်းၸႂ်ၵူၼ်းမိူင်းၶႃႈဢေႃႈ။ ၵဝ်ၶႃႈဢမ်ႇလႆႈပၼ်ႁႅင်းၸႂ်တပ်ႉသိုၵ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းမီးသိုၵ်းပဵၼ်လၢႆမူႇလၢႆၸုမ်း ဢၼ်ဢဝ်ႁူမ်ႇလူမ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆ သမ်ႉမီးၸုမ်းလႂ်လႃႇ။ မိူၼ်ၸိူင်ႉၼင်ႇ ၸုမ်းၸဝ်ႈ ၸုမ်း RCSS ၵေႃႈ ဢဝ်ႁူမ်ႇလူမ်ႈပွတ်းၸၢၼ်း၊ မိူၼ်ၸိူင်ႉၼင်ႇ ၸုမ်းပျီႇတူႉၸိတ်ႉၵေႃႈ ဢဝ်ႁူမ်ႇလူမ်ႈၼႂ်းၼႃႈတီႈၽႂ်မၼ်း၊ မိူၼ်ၸိူင်ႉၼင်ႇ ၸုမ်းပျီႇတူႉၸိတ်ႉ မၢင်တီႈ မၢင်ဢွင်ႈတီႈၼၼ်ႉ သမ်ႉထုၵ်ႇသိုၵ်းဝႃႉ UWSA လႄႈ သိုၵ်း SSPP ႁူမ်ႈၵၼ်ယူႇ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇပဵၼ်ႇသေ ဢမ်ႇပၼ်ၸုမ်းပျီႇတူႉၸိတ်ႉၸိူဝ်းၼႆႉ မီးဢႃႇၼႃႇ။ ၸႃႉၼႆႉၵေႃႈ မၼ်းပဵၼ်မႃးလွင်ႈသင်ၶႃႈၼႆ ဢၼ်ၼႆႉၶိုၼ်းမႃးထတ်းတူၺ်းၶႃႈ။ ပေႃးငဝ်ႈၶၢမ်ႇပိုၼ်ႉ ဢၼ်တူၵ်းတၢင်းယၢပ်ႇၽိုတ်ႇၼၼ်ႉၼႆ မၼ်းမႃးတီႈၸုမ်းၶူဝ်းၶဵဝ် SSPP တင်းပိုၵ်း။ ၵွပ်ႈၼၼ်လႄႈ ၵၢၼ်မိူင်းၵၢၼ်သိုၵ်းဢမ်ႇႁူႉ သမ်ႉပႅၵ်ႇၵွင်ႈႁေ တႃႇတေႁဵတ်းႁႂ်ႈမိူင်းလူႉၼၼ်ႉ လီဢၢႆၵူၼ်းမိူင်းၽွင်ႈၶႃႈ၊ လီဢၢႆၽႅၼ်ႇလိၼ်ၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇၽွင်ႈၶႃႈ။ တူဝ်ၸဝ်ႈၵဝ်ႇၵိူတ်ႇၼိူဝ်ၼမ်ႉလိၼ်ႁိၼ်ၽႃ သမ်ႉဢဝ်ပိူၼ်ႈမႃး သမ်ႉၶႂႃႇဝႅၵ်ႇၶႃပိူၼ်ႈမႃးတၢင်ႇၼိူဝ်ႁူဝ်ႁဝ်းႁေၼႆတႄႉ ၶႃႈႁဝ်းဝူၼ်ႉဝႃႈ လီဢၢႆၵူၼ်းတင်းၵမ်ႇၽႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ သင်ဝႃႈသူၸဝ်ႈပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇလႄႈ ဢၼ်တီႈၵဝ်ၶႃႈလၢတ်ႈၵႂႃႇၼႆႉ ပဵၼ်လွင်ႈသႄႉၼႄးလႄႈ လႃႇပွင်ႉသူၼႆၵေႃႈ ၵဝ်ၶႃႈယွမ်းပဵၼ်ၵေႃႉၽိတ်း ဢမ်ႇပဵၼ်သင်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈၵႂႃႇၸၼ်ၶႃပိူၼ်ႈမႃးတၢင်ႇႁူဝ်ႁဝ်းဝႆႉယူႇၼၼ်ႉၼႆ မၼ်းမီးၽွၼ်းလီပုၼ်ႈတႃႇပိူၼ်ႈၵူၺ်းၶႃႈ။ ၵူၺ်းၵႃႈ တွၼ်ႈတႃႇႁဝ်းၼၼ်ႉ မၼ်းမီးၼမ်ႉတွၼ်းၽွၼ်းလီသင်ၼႆ ၸိူဝ်းၼႆႉၵေႃႈ တေလႆႈႁူႉၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေလႆႈႁူႉသင်လႃႇၼႆ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆ သမ်ႉတေႁၼ်ၽိတ်း သမ်ႉတေထၢင်ႇပိူင်ႈ သမ်ႉဝႃႈႁဝ်းၶႃႈႁိူင်းၵႂႃႇတၢင်းၸၢၼ်း သမ်ႉဝႃႈဢၼ်တီႈၼႄးသမ်ႉပဵၼ်တၢင်းႁွင်ႇၼႆ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈလၢတ်ႈၸွမ်းပိူင်ပဵၼ်တႄႉမီးတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူတိုၵ်းသိုၵ်းလွႆၼၼ်ႉ သူဝူၼ်ႉဝႃႈ တေဢွင်ႇပေႉယူႇႁႃႉ၊ ဢမ်ႇမီးတၢင်းတႃႇတေဢွင်ႇပေႉသိုၵ်းလွႆၶႃႈၼႃႇ၊ ဢမ်ႇမီးတၢင်းတႃႇတေဢွင်ႇပေႉသိုၵ်းလွႆ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၼႆႉၼႆႉ မၼ်းၵႂႃႇႁွင်ႉၽႂ်မႃးၵေႃႈလႆႈ၊ မိူၼ်ၸိူင်ႉၼင်ႇ ႁွင်ႉသိုၵ်းယၶႅင်ႇမႃးၵေႃႈလႆႈ၊ ႁွင်ႉသိုၵ်းၵူဝ်းၵၢင်ႉမႃးၵေႃႈလႆႈ၊ ႁွင်ႉသိုၵ်းဝႃႉ UWSA မႃးၵေႃႈလႆႈ၊ ႁွင်ႉသိုၵ်း ၸုမ်းလုၵ်ႉၽိုၼ်ႉ ၸုမ်းဢၼ်ပေႃႇမႃးမႂ်ႇ ၸုမ်းသိုၵ်းထၼုၼႆႉၵေႃႈ မႃးလႆႈၶႃႈ။ ၵမ်းၼႆႉ SSPP လူး တေႁွင်ႉၽႂ် တေႁွင်ႉဝႃႉမႃးၼႆ တေႁွင်ႉမၢၼ်ႈမႃးၼႆ ၼႂ်းဝၼ်းမိူဝ်ႈၼႆႉ ၶိုၼ်းတွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ တီႈၼႆႈဢိတ်းၼိုင်ႈၶႃႈလူး။ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼႆ သူသမ်ႉတေၽိတ်းၸႂ်ဝႃႈ ႁဵတ်းသင်မႂ်းၵုမ်ႇမႃးသႄႉႁဝ်း တႄႉတႄႉ ႁဝ်းႁဵတ်းပေႃးတၢၼ်ႇၼႆႉ။ ဢၼ်မိူဝ်ႈသူႁဵတ်းလႄႈ တင်းဢၼ်သူၽိတ်းမႃးၼၼ်ႉ မၼ်းပႆႇၵိုင်ႇငၢမ်ႇၵၼ်ၶႃႈ။ ဢၼ်သူတိုၵ်ႉတေႁဵတ်းၵူၺ်း ၵဵတ်းသူၼၼ်ႉ မၼ်းႁူင်ႈမူတ်းယဝ်ႉ။ သင်ဝႃႈပဵၼ်ငူး ဝွၵ်းၵႃႈၶိုဝ် ငူးၸူင်ဢၢင်ႇၵေႃႈယဝ်ႉၶႃႈၼေႃႈ၊ မၼ်းမီးၵဵတ်းယဝ်ႉ သမ်ႉတၢႆပဵၼ်ပႃယဵၼ်ႇမူတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈမီးတၢင်းလိူတ်ႇမႆႈမႃးၵေႃႈ ဢဝ်ႁူဝ်မုတ်းၶဝ်ႈႁူးလိၼ်ၼႆႉၵႂႃႇ ယူႇၵႃႈလႂ် ယဵၼ်ယဵၼ်ၵူၺ်း။ ၵမ်းၼႆႉ ပေႃးဢမ်ႇမီးၽေးၶဵၼ်မႃးသင် ၵမ်းၼႆႉ ၶိုၼ်းဢွၵ်ႇမႃး တႃႇတေပေႉၵိၼ် တႃႇတေၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၵဵပ်းၶွၼ်ႇၵူၼ်းမိူင်း။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ်ၵူၺ်း။ ဢၼ်သူဝႃႈ တႃႇတေႁူမ်ႈၵၼ်ႁေ တိုၵ်းပႅတ်ႈၽူႈမိူၵ်ႈမႆႈ ဢၼ်သဵင်ၵွင်ႈဢမ်ႇတႅၵ်ႇ တႆးတေႃႇတႆး ဢၼ်ဝႃႈၼၼ်ႉ ဢၼ်ၼႆႉပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ်ဢေႃႈ။ ၵူၼ်းတင်းၼမ် ၶႂ်ႈယိၼ်းၼႃႇၶႃႈ လွင်ႈဢၼ်မၢၵ်ႇဢမ်ႇတႅၵ်ႇ ၼႂ်းၵႄႈၵၢင်တႆးတေႃႇတႆး။ ၵူၺ်းၵႃႈ သင်ဝႃႈ ၾႆးပွတ်းႁွင်ႇ မွတ်ႇယဵၼ်ၵႂႃႇယဝ်ႉၼႆ ပွတ်းၸၢၼ်း ဢၼ်သူတေလႆႈထူဝ်းသိုၵ်း တႃႇတေတိုၵ်း RCSS လႄႈ ဢွၼ်ႁူဝ်ထူဝ်းၼႃႈ တပ်ႉသိုၵ်းဝႃႉ UWSA ၼၼ်ႉၼႆ တိုၼ်းတေပေႃႇပွၵ်ႈပဵၼ်မႃးထႅင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈႁၼ် မိူင်းတႆးပွတ်းႁွင်ႇၼၼ်ႉ ဢမ်ႇၸႂ်ႈ SSPP တူဝ်တႄႉၶႃႈ။ ၵူၺ်းၵႃႈ လွင်ႈပေႉၸႂ်တႃႇႁတ်းႁၢၼ် လွင်ႈပေႉၸႂ်တိုၵ်းၽူႈငၢၼ် တႃႇတေတိုၵ်းပႅတ်ႈၽူႈမိူၵ်ႈမႆႈၼၼ်ႉ ၵဝ်ၶႃႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈ။ ၵူၺ်းၵႃႈဝႃႈ ၽူႈသင်ႇၵၢၼ်ပဵၼ်ၽႂ် ဢၼ်ဝႃႈၼၼ်ႉတႄႉ ၵဝ်ၶႃႈဢမ်ႇလႆႈၵႂႃႇတွၼ်းၸူပ်းထွပ်ႇ လႄႈ ထတ်းသၢင်ၸွမ်း။ ပေႃးဝႃႈမၼ်းတိုၵ်းၽူႈမိူၵ်ႈမႆႈ ၽူႈၶႂၢင်ႉၼႃႈတီႈ ၽူႈၶႂ်ႈလႆႈမိူင်းတႆးႁဝ်းၶႃႈ ပဵၼ်တီႈယူႇတၼ်းသဝ်းမၼ်းႁေ ဢမ်ႇတူၺ်းၼႃႈပီႈၼွင်ႉတႆးႁဝ်း ပေႃးၼႆၸိုင် ၵေႃႉၼၼ်ႉပဵၼ်ၵေႃႉဢၼ်ႁတ်းႁၢၼ်။ ၽူႈၸီႉသင်ႇၵၢၼ်သိုၵ်းဢၼ်ၼၼ်ႉ ပဵၼ်ၽူႈလူင်ႉလႅၼ်ႇၵၢၼ်သိုၵ်းတႄႉတႄႉၼႆ။ ဢၼ်ၼႆႉ ၵဝ်ၶႃႈယုၵ်ႉယွင်ႈဢဝ်ၵုင်ႇမုၼ်ၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈဢွၵ်ႇမႃးသႄႉၼႆႉ ဢမ်ႇၸႂ်ႈဝႃႈ ၵူႈၵေႃႉၼႆ ၵဝ်ၶႃႈဢမ်ႇယၢမ်ႈလႆႈလၢတ်ႈႁႂ်ႈပေႃးၶႃႈ။ ၼႂ်းၸုမ်းၶူဝ်းၶဵဝ်ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈမီးၵေႃႉလဵဝ်။ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉၼႆ ၽူႈဢွၼ်ႁူဝ်ၸုမ်းၶူဝ်းၶဵဝ်ၼၼ်ႉ ဢမ်ႇမေႃထတ်းသၢင်ၵၢၼ်မိူင်း ဢမ်ႇလဵၼ်ႈၵၢၼ်မိူင်း ဢမ်ႇႁူႉၵၢၼ်သိုၵ်း ပၢႆးတိုၵ်းဢမ်ႇၶႅၼ်ႇ လွင်ႈလူင်ႉလႅၼ်ႇတႃႇၵၼ်ႇတေႃးပိူၼ်ႈၼႆႉတႄႉ ပဵၼ်ၵူၼ်းလူင် SSPP ၵမ်ႈၽွင်ႈ။ ဢမ်ႇၸႂ်ႈၵူႈၵေႃႉၶႃႈၼႃႇ ယႃႇပေၽိတ်းၸႂ်ၶႃႈၼႃႇ။ ဢၼ်တီႈယွၼ်းၶဝ်ႈမႃးပဵၼ်တႆးၵေႃႉၶႃႈႁေ ဢၼ်မႃးလႃႇၶႃႈယူႇၸိူဝ်းၼၼ်ႉ မႂ်းမိုၼ်းတႃၵႂၢင်ႈၵႂၢင်ႈၶႃႈ။ ယႃႇမိုၼ်းတႃဝႆႉတႂ်ႈတႃတိၼ်ၵူၺ်းၶႃႈၼႃႇ။ ပေႃးမိုၼ်းတႃဝႆႉတႂ်ႈတႃတိၼ်ၼႆ ပိူၼ်ႈယဵပ်ႇႁူဝ်မႂ်းလဵၼ်ႈၵူၺ်းၼၼ်ႉ တေလၢတ်ႈၼႄႁေ။ ၵဝ်ၶႃႈဢမ်ႇႁၢႆႉ ဢၼ်ႁၢႆႉတႄႉ ၵူၺ်းၵႃႈ ၵူၼ်းမိူင်းႁဝ်းတုၵ်ႉၶပေႃးတၢၼ်ႇၼႆႉၼႆ ႁဝ်းသမ်ႉတေႁဵတ်းႁႂ်ႈၵူၼ်းမိူင်းႁဝ်းယၢပ်ႇၽိုတ်ႇ။ ပေႃးၵူၼ်းမိူင်းယၢပ်ႇၽိုတ်ႇၵေႃႈ တွင်ႈလူဝ်ႇလႆႈႁႃၵိၼ်ၶဝ်ႈ မၢၵ်ႇၶဝ်ႈတဝ်ႈၼမ်ႉၵေႃႈႁႃယၢပ်ႇ။ ပေႃးၶဝ်တူၺ်းၽုၵ်ႇတူၺ်းသွမ်ႈ ပေႃးၶဝ်ပိူၼ်ႈတေဢဝ်မၢၵ်ႇၶဝ်ႈတဝ်ႈၼမ်ႉ မၢၵ်ႇၶဝ်ႈတဝ်ႈၼမ်ႉၵေႃႈ လူဝ်ႇလႆႈပိုတ်ႇပၢင်တိုၵ်းၸူးသိုၵ်း ၸုမ်းၼၼ်ႉၸုမ်းၼႆႉ ႁဵတ်းဝႆႉႁႂ်ႈပၼ်တႆးၽၢၼ် ႁဵတ်းဝႆႉပၼ်တႆးၵွတ်ႇၵူၺ်း ဢမ်ႇၸႂ်ႈၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼႆၼႆ သမ်ႉတေၽိတ်းၸႂ်ဢဝ်ၶႃႈၼၼ်ႉၼႃႇ။ ယႃႇပေၽိတ်းၸႂ်ၶႃႈ လွင်ႈၼႆႉ မေႃထတ်းသၢင်ဢိတ်းၼိုင်ႈၵၼ်ၼႃႇ။ မေႃထတ်းသၢင်ဢိတ်းၼိုင်ႈၶႃႈ။ ပေႃးဝႃႈ ၵၢၼ်ၸိူဝ်ႉၸၢတ်ႈလႄႈ ဢၼ်တီႈၵႂႃႇႁူမ်ႈမၢၼ်ႈသေ ၶိုၼ်းမႃးပေႉၵိၼ်ၵူၼ်းမိူင်းယူႇၼႆႉၶႃႈၼႃႇ၊ ၶိုၼ်းမႃးပေႉၵိၼ်ၵူၼ်းမိူင်းယူႇၼႆႉ ဢမ်ႇဝႃႈမိူင်းတႆးတီႈၵွၼ်းၶေႃႁိုဝ် ဢမ်ႇဝႃႈမိူင်းလႂ် ၼႂ်းၼႃႈတီႈၸုမ်းလႂ်ႁိုဝ် ဢၼ်တီႈၵႂႃႇႁူမ်ႈမၢၼ်ႈသေ ၶိုၼ်းမႃးပေႉၵိၼ်ၵူၼ်းမိူင်းလႄႈ မႃးၽဝ်ႁိူၼ်းၽဝ်ယေးၵူၼ်းမိူင်းၼၼ်ႉၼႆႉ သင်ဝႃႈမိူင်းၵတ်းယဵၼ်ၵႂႃႇ ပေႃးၼႆၸိုင် ၽူႈဢွၼ်ႁူဝ်မၼ်းပဵၼ်ၵေႃႉလႂ်ၸိုဝ်ႈသင်ၼႆ ဢမ်ႇဝႃႈမၼ်းတေတၢႆႁိုဝ်ဢမ်ႇတၢႆၼႆ ပေႃးဝႃႈမၼ်းတၢႆၼႆ ၵႂႃႇဢဝ်လူတ်ႉထႆၼႆႉ လၼ်ႇပႅတ်ႈတီႈၶုမ်ပႃႇႁဵဝ်ႈမၼ်းၼၼ်ႉ ယႃႇႁႂ်ႈၵိုတ်းလိူဝ်ဝႆႉ။ ယဝ်ႉၵေႃႈ သင်ဝႃႈမၼ်းပႆႇတၢႆၼႆ လႄႈလႄႈ ပျႃႉသၼ်ႇတႃႉၼႄၵၢင်ၸႂ် ပၼ်တၢမ်ႇတၢႆမၼ်းထႅင်ႈလူးၵွၼ်ႇ ဢၼ်ၼႆႉၶႃႈၼႃႇ။ ႁူႉယူႇဝႃႈ ၵိၼ်ၶဝ်ႈႁဝ်းသမ်ႉၵႂႃႇႁဵတ်းၵၢၼ်ပၼ်ပိူၼ်ႈ၊ ႁူႉယူႇဝႃႈ ၽူႈဢွၼ်ႁူဝ်လႆႈငိုၼ်းပိူၼ်ႈ သမ်ႉမႃးၵဵပ်းဢဝ်လုၵ်ႈလၢၼ်ႁဝ်းၵႂႃႇႁဵတ်းသိုၵ်းမၼ်းသေ ပေႉၵိၼ်ၶိုၼ်းၵူၼ်းမိူင်းႁဝ်း ၽဝ်ပႅတ်ႈၵူၼ်းၶိူဝ်းႁဝ်းၶိုၼ်းၼၼ်ႉၼႆ မၼ်းလီႁဵတ်းယူႇႁႃႉၼႆ ၶႃႈႁဝ်းၶႂ်ႈႁူႉၸႃႉ မေႃလွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၵျႃႉၼႃႇ ၶႅၼ်ႇၼႃႇ ၽၢႆႇၶၢဝ်ႇၽၢႆႇငဝ်းၼႆ ဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းလႆႈဢၢင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇ တီႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေမီး ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ သူင်ႇပၼ်ၵမ်ႈၽွင်ႈ ၸႃႉၵႂႃႇၸိူဝ်းၼႆႉလႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်မီးတၢင်းႁူႉပၢႆးႁၼ်တၢင်းႁႅၼ်ၵႂၢင်ႈ ၸိူဝ်းၼၼ်ႉ ဢမ်ႇၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်လႄႈ ပၼ်တၢင်းႁၼ်ၶၢဝ်ႇ ၶႃႈႁဝ်းၸၢႆးဝၼ်းမႃးၸိူင်ႉၼႆ ၵေႃႈပဵၼ်ဢၼ်ယိၼ်းလီယိၼ်းၸူမ်း ႁူမ်ႈႁွမ်းၸွမ်းၵၼ်ၵႂႃႇ ႁဵတ်းသၢင်ႈၵႂႃႇၸွမ်းၵၼ်ၼႆၶႃႈ။ သင်ဝႃႈဝၼ်းၼိုင်ႈမႃး ႁဝ်းႁႃးပီႈၼွင်ႉၵတ်းယဵၼ် ၽေးၶဵၼ်ဢမ်ႇမီးယဝ်ႉ ပေႃးၼႆၸိုင် ႁဝ်းၶႃႈပီႈၼွင်ႉ တေလႆႈသၢၼ်ၵွင်ႉမိုဝ်းၵၼ်သေ ႁဵတ်းသၢင်ႈၵႂႃႇ ၶၢဝ်းတၢင်းၼႃႈထႅင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးမႃးထႅင်ႈၼႆၶႃႈၼေႃႈ။ တေမီးမႃးထႅင်ႈ ၼႂ်းဝၼ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၽၢႆႇၸဝ်ႈၼႃႈတီႈထႆးၶဝ် ၺွပ်းလႆႈယႃႈမႃႉယႃႈမဝ်းၵမ်ၼႆႉ တင်းၼမ်တင်းလၢႆၵူႈဝၼ်းၶႃႈ။ ၵွပ်ႈသင်လႃႇၼႆ ၼႂ်းမုၵ်ႉၸုမ်းဢၼ်ႁဵတ်းၼၼ်ႉၼႆၶႃႈၼေႃႈ ပဵၼ်ၸိူင်ႉႁိုဝ်ၶႃႈ။ တႃႇတေသူင်ႇဢွၵ်ႇ တႃႇတေႁႂ်ႈမၼ်းဢွၵ်ႇပူၼ်ႉလႄႈ တႃႇတေႁႃငိုၼ်းမႃးၼမ်ၼမ် တႃႇတေမႃးသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇႁေ တႃႇတေၶႂၢၵ်ႈၼႃႈတီႈ တႃႇတေၽွၵ်ႈၼႃႈတီႈ RCSS ၼၼ်ႉၼႆ ၶဝ်ၶတ်းၸႂ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၵႃႈၶဝ်သူင်ႇဢွၵ်ႇၼမ်ၵႃႈႁိုဝ်ၵေႃႈ ပိူၼ်ႈၺွပ်းလႆႈၼမ်တၢၼ်ႇၼၼ်ႉၶႃႈၼႃႇ။ 30 ပိူဝ်ႉဝႃႈ 40 ပိူဝ်ႉဝႃႈ ၶၢဝ်းယၢဝ်း ဢၼ်ယႃႈမႃႉယႃႈၶၢဝ် မိူဝ်ႈၼႂ်းဝၼ်းထီႉ 25 ပူၼ်ႉမႃးၼၼ်ႉၵေႃႈ ၸဝ်ႈၼႃႈတီႈၽၢႆႇထႆးၶဝ် ၺွပ်းလႆႈထႅင်ႈ 30 ပိူဝ်ႉ။ 30 ပိူဝ်ႉၼႆႉ တေမီးမွၵ်ႈ 3 လၢၼ်ႉပၢႆၼႆၶႃႈၼေႃႈ။ 30 လၢၼ်ႉ ၸဝ်ႈၶႃႈ 3 လၢၼ်ႉပၢႆၼႆၶႃႈၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ တီႈဢၼ်တီႈမၼ်းပဵၼ်ယူႇၸိူဝ်းၼႆႉၼႆ မိၵ်ႈမၢႆမၼ်းတေပဵၼ် Y 1 ၶႃႈၼေႃႈ။ မၼ်းပဵၼ်မႃးၶႃႈ။ WY ၼၼ်ႉၵေႃႈ ၶႂ်ႈႁၢႆၵႂႃႇယဝ်ႉ။ ၵမ်းၼႆႉ 99 ၼၼ်ႉၵေႃႈ တေလူတ်းဢေႇလူင်းဢိတ်းၼိုင်ႈ။ ၵမ်းၼႆႉသမ်ႉမႃး Y 1 ၼႆၶႃႈၼေႃႈ၊ Y 1 ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၼမ်ႁႅင်းၶိုၼ်ႈမႃးတိၵ်းတိၵ်း။ မိူၼ်ၸိူင်ႉၼင်ႇ မိူင်းၵမ်ႇပူးၶျႃးႁိုဝ် မိူင်းလၢဝ်းႁိုဝ် ၸႃႉၵႂႃႇၸိူဝ်းၼႆႉ မိူင်းလၢဝ်းၼႆႉ ၵွပ်ႈသင် ဢၼ်ၵႂႃႇၵဵဝ်ႇၶွင်ႈၸွမ်း ၵူၼ်းၵႃႉယႃႈ မိူၼ်ၸိူင်ႉၼင်ႇ ၸုမ်းဝႃႉ UWSA ၶဝ်လႆႈၵႂႃႇႁူမ်ႈတင်း ၵူၼ်းၸၢဝ်းၶိူဝ်း ဢၼ်ပဵၼ်ယူႇဝႆႉၼႂ်းမိူင်းလၢဝ်း မိူၼ်ၸိူင်ႉၼင်ႇ ၶႄႇမႅဝ်ႉ ၼႂ်းမိူင်းလၢဝ်းၼၼ်ႉၶႃႈၼေႃႈ။ ဢၼ်လႆႈပဵၼ်ပၢင်တိုၵ်းၵၼ် မိူဝ်ႈပူၼ်ႉမႃးလၢႆလိူၼ်ၼၼ်ႉၵေႃႈ ဢၼ်ၼႆႉၵေႃႈ မၼ်းၵဵဝ်ႇၶွင်ႈၵၼ်တင်း ၸုမ်းၵေႃႇၵၢၼ်ႁၢႆႉ ၸုမ်းယႃႈမဝ်းၵမ် လႄႈ ၸင်ႇလႆႈပိုတ်ႇၼႃႈသိုၵ်းၸူး ၸုမ်းသိုၵ်းလၢဝ်းလႄႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈၺွပ်းလႆႈ ၼႂ်းမူႇဝၢၼ်ႈၼၼ်ႉ ထုၵ်ႇသိုၵ်းလၢဝ်းၶဝ် လႆႈပၼ်တၢမ်ႇတၢႆၵႂႃႇ တင်းၼမ်တင်းလၢႆၼႆၶႃႈ။ ၵူၺ်းၵႃႈဝႃႈ ဢၼ်လႆႈပၼ်တၢမ်ႇတၢႆၵႂႃႇ တင်းၼမ်တင်းလၢႆၼႆႉ ၵူၺ်းၵႃႈဝႃႈ ၽၢႆႇၶၢဝ်ႇလၢဝ်းၶဝ်တႄႉ ဢမ်ႇလႆႈဢွၵ်ႇဝႆႉ ပိူၼ်ႈပိၵ်ႉသိူင်ႇသိမ်းဝႆႉ။ ၵွပ်ႈပိူဝ်ႈၼၼ်လႄႈ ၵႂႃႇၵဵဝ်ႇၶွင်ႈၸွမ်းယႃႈမဝ်းၵမ် ဢၼ် Y 1 ႁိုဝ် ၸုမ်းယႃႈ UWSA ၶဝ်လႆႈသူင်ႇဢွၵ်ႇၵႂႃႇ တၢင်းမိူင်းလၢဝ်း။ ၵူၺ်းၵႃႈ တၢင်းမိူင်းလၢဝ်းၼႆႉ သမ်ႉပဵၼ်မိူင်းပရႃႉၸႃႇထိပတႆး ႁိုဝ် မိူင်းတီႇမူဝ်ႇၶရေႇသီႇၼၼ်ႉၼႃႇ ပိူၼ်ႈၵေႃႈဢမ်ႇၸိူၵ်ႈယႃႈမဝ်းၵမ်။ မိူၼ်ၸိူင်ႉၼင်ႇဢၼ်ဝႃႈ တၢင်းသၢမ်လဵင်ႇထွင်းၶမ်း ဢီႈသင်ၼၼ်ႉ တေမီးထႅင်ႈ တေမီးလဝ်းပၢၼ်းၶႄႇလူင် ဢၼ်မႃးႁဵတ်းၵေႃႇလူင်ႁေ ႁဵတ်းႁိူၼ်းလူင် ၶႅမ်ႉၶႅမ်ႉ မိူၼ်ၸိူင်ႉၼင်ႇ ႁေႃလူင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မီးၵူႈၸိူဝ်ႉၵူႈလွင်ႈၶႃႈ။ လွင်ႈၵၢၼ်ၵႃႉၼၢင်းယိင်းဝႃႈ လွင်ႈၵၢၼ်ၵႃႉလုၵ်ႈဢွၼ်ႇ ၵူႈသမ်ႇသႅၼ်းပိူင် ၸႃႉၵႂႃႇၸိူဝ်းၼႆႉ။ ၵူၺ်းၵႃႈ ပိူၼ်ႈတေဢမ်ႇယွမ်းႁပ်ႉၶဝ်ၸိူဝ်းၼႆႉ လႄႈ ဢၼ်ယွမ်းႁပ်ႉလႆႈၵေႃႈ တေမီးၵူၼ်းဢၼ်မိူၼ်ၵၼ်ၵူၺ်း။ မိူၼ်ၸိူင်ႉၼင်ႇ မိူင်းၵမ်ႇပူးၶျႃးၼႆႉၵေႃႈ တေႁူမ်ႈႁွမ်းၵၼ်တင်း ၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ် ဢၼ်တီႈပဵၼ်ၸုမ်းၶေႃးသဵၼ်ႇတိူဝ်ႇ ဢၼ်ဝႃႈၼၼ်ႉသေ တေလႆႈလွၵ်ႇလႅၼ်ပႅတ်ႉၵိၼ်ၵမ်းၼႆႉ ဢၼ်တီႈႁဝ်းလႆႈႁၼ်ဝႃႈ ၸုမ်းသိုၵ်းဝႃႉ UWSA လႆႈသူင်ႇႁႅင်းသိုၵ်း ၶဝ်ႈၵႂႃႇၸွႆႈထႅမ် တၢင်းၵမ်ႇပူးၶျႃး ႁိုဝ် တၢင်းၵမ်ႇပူးၶျႃးၼၼ်ႉၵေႃႈ မီးဝႆႉၼႆ။ ဢၼ်ၼႆႉၵေႃႈ တေၵႂႃႇဢဝ်ႁူမ်ႇလူမ်ႈပၼ် ၸုမ်းၵျႃႉၽႅၼ်ႉႁိုဝ်ၼႆ ဢၼ်ၼၼ်ႉၵေႃႈ ဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ဢၢင်ႈဢိင်ဢဝ်မႃး ၶၢဝ်ႇၼွၵ်ႈမိူင်းၼၼ်ႉၵူၺ်း ၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းယႃႈမဝ်းၵမ်ၼႆႉ ၽဵဝ်ႈလႆႈၼမ်ၵႃႈႁိုဝ် လီၵႃႈၼၼ်ႉၶႃႈ။ မဵတ်ႉၽဵဝ်ႈပႅတ်ႈမူတ်းမူတ်းၵေႃႈ လီမူတ်းမူတ်းၶႃႈၼႃႇ။ လွင်ႈတၢင်းၸိူဝ်းၼႆႉၼႆႉ ၶဝ်ႁဵတ်းပၼ်တႃႇၵူၼ်း ႁႂ်ႈမၼ်းယွင်ႇ ႁႂ်ႈမၼ်းမႃႇ ႁႂ်ႈမၼ်းဢိူၼ်ႇဢိူဝ်ႈ ႁႂ်ႈမၼ်းသဝ်းၼဝ်း ဢဵၼ်ယၢဝ်း ဢမ်ႇႁူႉၸၵ်းတီႈၵႂႃႇတီႈမႃး ၸႃႉၵႂႃႇၸိူဝ်းၼႆႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈတၢင်း ဢၼ်ပဵၼ်ၶၢဝ်ႇလီ ပုၼ်ႈတႃႇၵူၼ်းတင်းၵမ်ႇၽႃႇၼႆၶႃႈၼေႃႈ။ လွင်ႈဢၼ်သိုၵ်းထႆးၶဝ် ၸဝ်ႈၼႃႈတီႈၽၢႆႇထႆးၶဝ် ၺွပ်းလႆႈယူႇၵူႈဝၼ်းဝၼ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်မႃးတီႈ ၼေႃႇႁၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈဝႆႉၶႃႈ ယွၼ်ႉၼႆၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈဝႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇပၢင်တိုၵ်း သိုၵ်း TNLA လႄႈ သိုၵ်းပလွင် TNLA ၸတ်းၶဝ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းတႆး SSPP တီႈၼႂ်းၸႄႈဝဵင်းမိူင်းမိတ်ႈ ဝၼ်းထီႉ 23၊ 6 လိူၼ် ပီ 2025။ ၼေႃႇႁၢၼ်တပ်ႉသိုၵ်းပလွင် TNLA ၸတ်းသိုၵ်းႁဵတ်းပဵၼ်သၢမ်ငႃးသေ ၶဝ်ႈၵႂႃႇလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP ဢၼ်မီးဝႆႉၼႂ်းဢိူင်ႇ ယႃႇၼွမ်းၶႃႈၼေႃႈ SSPP ဢၼ်မီးဝႆႉၼႂ်းဢိူင်ႇမိူင်းႁူၵ်း ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ဢွၼ်တၢင်းသေ သွင်ၽၢႆႇ ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 23၊ 6 လိူၼ် ပီ 2025 ၼႆႉ ယၢမ်းၵၢင်ၼႂ် 10 မူင်း ယၢမ်းၵၢင်ၼႂ် 10 မူင်းၶိုင်ႈ တပ်ႉသိုၵ်း TNLA ၽႅၼ်ၵၢၼ်သိုၵ်း ၸတ်းႁဵတ်း ၸတ်းသၢမ်ငႃးသိုၵ်းသေ ၶဝ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၽၢႆႇၸၢၼ်းဝၢၼ်ႈမိူင်းႁူၵ်း ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈၼၼ်ႉသေ ၽၢႆႇတပ်ႉသိုၵ်းၸိုင်ႈတႆး SSPP/SSA ၵေႃႈလႆႈၶိုၼ်း တုမ်ႉတွပ်ႇၶိုၼ်းသေ သွင်ၽၢႆႇလႆႈပိုတ်းယိုဝ်းပဵၼ်ပၢင်တိုၵ်းၵၼ် ၵႅပ်ႉၼိုင်ႈသေ ၽၢႆႇသိုၵ်းလွႆ TNLA မီးလွင်ႈတၢႆမၢတ်ႇၸဵပ်းလႄႈ ၶိုၼ်းထွၼ်ဢွၵ်ႇၵႂႃႇၶိုၼ်းသေ ပၢင်တိုၵ်းၸင်ႇယဵၼ်ၵႂႃႇၼႆယူႇယဝ်ႉ။ ၸႂ်ႈၶႃႈဢေႃႈ ပၢင်တိုၵ်းၼႆႉ ပဵၼ်ၽၢႆႇၸၢၼ်းဝၢၼ်ႈမိူင်းႁူၵ်းဢေႃႈ။ ပေႃးလုၵ်ႉတၢင်းဝၢၼ်ႈမိူင်းႁူၵ်း လူင်းၵႂႃႇပေႃးၼႆ မီးသိုၵ်းတႆး SSPP/SSA ၶဝ်ပၵ်းသဝ်းဝႆႉဢေႃႈ။ ၽၢႆႇသိုၵ်းပလွင် TNLA ၶဝ်သမ်ႉ ဢဝ်တီႈယူႇၸွမ်းၽၢႆႇတူၵ်းသဵၼ်ႈတၢင်းၵႃး ဝၢၼ်ႈပေႃးတေႇၼၼ်ႉသေ သိုၵ်းသွင်ၽၢႆႇၼႆႉ တိုၵ်ႉသိုပ်ႇမီးငဝ်းလၢႆးလွင်ႈၶဵင်ႇၶႅင်ၵၢၼ်သိုၵ်းၵၼ်ဝႆႉယူႇ။ ၵူၼ်းပိုၼ်ႉတီႈမိူင်းႁူၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လွင်ႈလူႉတၢႆမၢတ်ႇၸဵပ်း ၽၢႆႇ TNLA ၼၼ်ႉတႄႉ ဢမ်ႇလႆႈႁၼ် ၽၢႆႇသိုၵ်းတႆး SSPP ပိုၼ်ၽၢဝ်ႇဝႆႉပႃးသေတႃႉ ၵူၺ်းၵႃႈ လႅင်ႇၶၢဝ်ႇသိုၵ်းတႄႉ လၢတ်ႈဝႃႈ သိုၵ်းလွႆပလွင် ၽၢႆႇသိုၵ်းပလွင် TNLA တၢႆသွင်လႄႈ မၢတ်ႇၸဵပ်းထႅင်ႈလၢႆၵေႃႉ ဝႃႈၼႆယူႇယဝ်ႉ။ ဝၢၼ်ႈမိူင်းႁူၵ်းၼႆႉ ပဵၼ်ၼႃႈတီႈဢွၵ်ႇၶမ်း မီးၵၢၼ်ၶုတ်းၶမ်းမႃးဝႆႉလႄႈ ယွၼ်ႉၼၼ် သိုၵ်းလွႆၶဝ်ၼႆႉ ၶႂ်ႈမႃးႁိမ်သိုၵ်းတႆး ဢုပ်ႉပိူင်ႇၼႃႈလိၼ် ၵဵပ်းၶွၼ်ႇ ႁဵတ်းၶမ်းလႄႈ ၶုတ်းၶမ်းၼၼ်ႉယဝ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 19၊ 6 လိူၼ် ပီ 2025 ပူၼ်ႉမႃးၼၼ်ႉၵေႃႈ သိုၵ်းပလွင် TNLA တပ်ႉၸုမ်း 2 တပ်ႉၸုမ်း 3 တပ်ႉၸုမ်း 9 ႁူမ်ႈၵၼ် 200 ၵေႃႉပၢႆသေ လုၵ်ႉတီႈမိူင်းလူင် မိူင်းၵုတ်ႈၼၼ်ႉ ထူဝ်းသိုၵ်းမုင်ႈၼႃႈၶဝ်ႈၵႂႃႇၸူးၼႂ်းဢိူင်ႇမိူင်းႁူၵ်း ၼႂ်းပိုၼ်ႉတီႈဢၼ်မီးတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP ပၵ်းသဝ်းဝႆႉၼၼ်ႉသေ ထိုင်မႃးၼႂ်းဝၼ်းထီႉ 23 မိူဝ်ႈၼႂ်းဝၼ်းထီႉ 23 TNLA ၸင်ႇတေၸတ်းသိုၵ်းၶဝ်ႈလေႃႇတိုၵ်း သိုၵ်းတႆး SSPP ဢွၼ်တၢင်းၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 15၊ 6 လိူၼ် ပီ 2025 ယၢမ်းဝၢႆးဝၼ်းၼၼ်ႉၵေႃႈ သိုၵ်းလွႆဢဝ်ႁႅင်းသိုၵ်း ဢမ်ႇယွမ်း 80 ၵေႃႉ လေႃႇတိုၵ်းတပ်ႉပၢင်သဝ်း SSPP/SSA ဢၼ်ပၵ်းဝႆႉတီႈ တပ်ႉပၢင်ၶိူဝ်းၸိူၵ်ႈ ဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉ ဢမ်ႇယွမ်းသၢမ်ပွၵ်ႈသေလႆႈလႄႈ တပ်ႉၽၢႆႇသိုၵ်း TNLA တူၵ်းသုမ်းသၢမ်ၵေႃႉလႄႈ မၢတ်ႇၸဵပ်းတင်းၼမ်ၼႆယူႇယဝ်ႉ။ ၵတ်ႉၶႅၼ်ႇၶႃႈ ယုၵ်ႉယွင်ႈဢဝ်ၵုင်ႇမုၼ်ၶႃႈၼႃႇ။ ၵတ်ႉၶႅၼ်ႇ ယုၵ်ႉယွင်ႈဢဝ်ၵုင်ႇမုၼ် ၵွပ်ႈပိူဝ်ႈၼၼ်လႄႈ ဢၼ်တီႈယုၵ်ႉယွင်ႈဢဝ်ၵုင်ႇမုၼ်ၼႆႉ ယုၵ်ႉယွင်ႈၵုင်ႇမုၼ်ၽူႈႁတ်းႁၢၼ်ၶႃႈၼႃႇ။ ဢမ်ႇၸႂ်ႈယုၵ်ႉယွင်ႈ ၽူႈယၢမ်ႈမႄးသင်ႇၵၢၼ် ဢမ်ႇႁူႉလွင်ႈႁူႉတႃ တႃႇတေဝႃႈပဵၼ်ၸိူင်ႉၼၼ် ၸိူင်ႉၼႆ ႁႂ်ႈမၼ်းပေႃးလႆႈႁူႉ ႁႂ်ႈမၼ်းပေႃးလႆႈႁၼ် ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ် ပေႃးၶႃႈႁဝ်းလၢတ်ႈၵႂႃႇၸိူင်ႉၼႆ ယႃႇပေၽိတ်းၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈတႄႉၼၼ်ႉ ႁဝ်းတေပၢႆႈဢမ်ႇပူၼ်ႉလႆႈၼႆၶႃႈၼေႃႈ။ လွင်ႈတႄႉၼၼ်ႉ ႁဝ်းၶႃႈတေပၢႆႈဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈပူၼ်ႉလႆႈၵေႃႈ ၼႂ်းၸိူဝ်ႉၸၢတ်ႈႁဝ်းၶႃႈၼၼ်ႉ ပေႃးႁဝ်းႁူမ်ႈၵၼ်လႆႈၼႆ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တေဢမ်ႇလိူတ်ႇမႆႈ။ သင်ဝႃႈႁဝ်းႁူမ်ႈၵၼ်ဢမ်ႇလႆႈ ပီႈၼွင်ႉၵူၼ်းမိူင်း တေလႆႈႁွင်ႉလႆႈႁႆႈ တေလႆႈႁဵတ်းလွင်ႈတၢင်းမႆႈ ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇထႅင်ႈပီယၢဝ်းၶၢဝ်းႁိုင် ထိုင်ၶိင်ႇၶၢဝ်းယၢမ်းဢၼ်လီႁူႉတူဝ် ထိုင်ၶိင်ႇၶၢဝ်းယၢမ်းဢၼ်ႁဝ်းလူဝ်ႇပႅတ်ႈလွင်ႈတၢင်းၵူဝ် ဢၼ်ႁဝ်းလႆႈယူႇပႃႈတႂ်ႈၽႃႇတိၼ်ပိူၼ်ႈမႃးၼၼ်ႉ ၶၢဝ်းႁိုင်။ ၵူၺ်းၵႃႈ ၵႂၢမ်းလၢတ်ႈဢၼ်ၸဝ်ႈသူႉယမ်လၢတ်ႈဝႃႈ ႁဝ်းဝႆႉႁူဝ်မႃႇပဵင်းၵၼ် ဢၼ်ဝႃႈၼၼ်ႉ ၸဝ်ႈႁဝ်းလိုမ်းလႆႈယဝ်ႉၶႃႈ။ ႁဝ်းဢမ်ႇၸႂ်ႈဝႃႈ တႃႇၸၢဝ်းၶိူဝ်းယႂ်ႇသေ ပေႉၵိၼ်ၸၢဝ်းၶိူဝ်းၶႃႈ။ ဢၼ်ၼႂ်းဝၼ်းမိူဝ်ႈၼႆႉ ၸၢဝ်းၶိူဝ်းၶဝ် ဢမ်ႇလႆႈၸႂ်ႉဝႃႈ တႃႇၸၢဝ်းၶိူဝ်းယႂ်ႇ၊ ၵူၺ်းၵႃႈ ၶဝ်ၸႂ်ႉဝႃႈ တႃႇဢဵၼ်ႁႅင်းယႂ်ႇသေ ၶိုၼ်းပေႉၵိၼ် ၶိုၼ်းၶီႇၼဵၵ်းတဵၵ်းတဵင်တႆးႁဝ်းၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ လီလႆႈပွင်ႇၸႂ်ၸိူင်ႉၼႆၶႃႈ။ ပေႃးဢမ်ႇပွင်ႇၸႂ်တီႈၼႆႈ ပေႃးၼႆၸိုင် ႁဝ်းၶႃႈတေၵႂႃႇၸၼ်ၶႃပိူၼ်ႈ မႃးတၢင်ႇၼိူဝ်ႁူဝ်ႁဝ်း၊ မိူဝ်ႈႁူဝ်ႁဝ်းၵူၼ်ႈ ႁဝ်းတေဢဝ်ၶႃပိူၼ်ႈလူင်းတီႈႁူဝ်ႁဝ်းၼၼ်ႉၵေႃႈ ဢမ်ႇလႆႈယဝ်ႉၶႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈဝူၼ်ႉၶႃႈၼႃႈ၊ ၽၢၵ်ႇဝႆႉႁႂ်ႈၸဵၼ်းၸႃး၊ ဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ မႃးတေႃႉတႆႇၶႆႈၶၢဝ်ၼႄပီႈၼွင်ႉၶဝ်ၵႂႃႇၸိူင်ႉၼႆ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈတေၵဵပ်းသိုၵ်း မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းပၢင်လူင်လႄႈသင်၊ ၼႂ်းၸႄႈဝဵင်းလွႆလႅမ်လႄႈသင် တီႈဢၼ်ပီႈၼွင်ႉတႆးႁဝ်းၶႃႈယူႇ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းပၼ်ႇ မိူင်းတူၼ် ၸိူဝ်းၼႆႉၵေႃႈ လႆႈငိၼ်းၶၢဝ်ႇမႃးဝႃႈ သိုၵ်းမၢၼ်ႈတေၵဵပ်းသိုၵ်းမႂ်ႇလႄႈ တေလႆႈသႂ်ႇပၼ်ၸရၢင်းၵူႈႁိူၼ်း ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ၼႃႈတီႈလႂ်ၼႃႈတီႈၼၼ်ႉ ဢမ်ႇလူဝ်ႇလႆႈႁဵတ်းပၼ်ႁႅင်းၶဝ်သိုၵ်းမၢၼ်ႈ။ ၵူၺ်းၵႃႈ ဢၼ်ႁဝ်းၶႃႈတေလႆႈၶဝ်ႈႁၢပ်ႇထၢမ်းၵၢၼ်ႁိုဝ် ႁဵတ်းသိုၵ်းၼၼ်ႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ မီးတီႈပိုင်ႈဢိင်ၸႂ်ယႂ်ႇ တီႈလႂ်ပဵၼ်တႃႇတႆး ႁႂ်ႈၶဝ်ႈတီႈၼၼ်ႈ။ ပေႃးၶဝ်ႈၵႂႃႇႁဵတ်းသိုၵ်း သိုၵ်းမၢၼ်ႈ ပေႃးၼႆၸိုင် ဢၼ်ၼၼ်ႉတေပဵၼ်ၶဝ်ႈၵႂႃႇႁႃတီႈပႃႇႁဵဝ်ႈ ဢမ်ႇႁၢင်ႉ။ ၵွပ်ႈပိူဝ်ႈၼၼ်လႄႈ ၶဝ်ၵဵပ်းသိုၵ်းၼႆႉ ၵွပ်ႈသင် ႁႅင်းၵူၼ်းဢေႇလႄႈ တႃႇတေမႄးတိုၵ်းၸုမ်းၼၼ်ႉၸုမ်းၼႆႉၼႆႉ ႁဝ်းၶႃႈသမ်ႉဢမ်ႇမေႃၽွမ်ႉၸႂ်။ သိုၵ်းၸုမ်းၼၼ်ႉ ၶႃႈၶိုၼ်ႈမႃးၵေႃႈ ၶိုၼ်းႁိမ်ၵၼ် တႃႇတေႁႃၵိၼ်ၼိူဝ်ၵူၼ်းမိူင်းဝႆႉ။ ၸုမ်းၼၼ်ႉ ပေႃႇပွၵ်ႈၶိုၼ်ႈမႃးထႅင်ႈၵေႃႈ တႃႇတေၵဵပ်းၶွၼ်ႇ ၼႃႈတီႈၼၼ်ႉ ၵဵပ်းလႆႈၵႃႈၼၼ်ႉၵႃႈၼႆႉ ႁဵတ်းၼႆၵူၺ်း။ ႁဵတ်းသင်လႄႈ ၵူႈၸုမ်းၸုမ်း ဢမ်ႇမႃးဢုပ်ႇဢူဝ်းၵၼ်သေ တိုၵ်းပႅတ်ႈမၢၼ်ႈၼႆႉလႃႇ။ ပေႃးႁဝ်းတိုၵ်းပႅတ်ႈမၢၼ်ႈၼႆႉ ဢွၵ်ႇမိူင်းတႆးႁဝ်းၶႃႈလႆႈယဝ်ႉၼႆ ၵမ်းၼႆႉ ႁဝ်းၶိုၼ်းမႃးဢဝ်ၵၢင်ၸႂ်ၵူၼ်းမိူင်း၊ ၽႂ်တေပဵၼ်ၽူႈဢွၼ်ႁူဝ် ၽႂ်တေၵုမ်းၵမ်ၼႃႈတီႈလႂ် ၼႃႈတီႈၼၼ်ႉ တေလႆႈယိပ်းၵမ်ၸိူင်ႉႁိုဝ်ၼႆ ဢၼ်ၼႆႉပဵၼ်ဢၼ်လီၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢၼ်မီးပၼ်ႁႃပျႃႉသၼႃႇယူႇ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ မီးယူႇသွင်ၸုမ်းၵူၺ်းၶႃႈ။ တေမီးၸုမ်းဝႃႉ UWSA ပဵၼ်တပႄးၶႄႇ၊ မၢၼ်ႈၼႃႈၵမ်ႇၵေႃႈ ပဵၼ်တပႄးၶႄႇ။ ၵမ်းၼႆႉ သွင်ၸုမ်းၼႆႉ ဢၼ်ၵဝ်းယူႇၼႂ်းမိူင်းတႆးၼႆႉၶႃႈ။ မိူၼ်ၸိူင်ႉၼင်ႇ ၼႂ်းၸုမ်း PDF မၼ်းၵေႃႈယူႇၶႃႈလူး ဝႃႉၼႆႉ၊ ဢမ်ႇၸႂ်ႈဝႃႈ မၼ်းယူႇလူး။ မိူၼ်ၸိူင်ႉၼင်ႇ ၼႂ်းလုၵ်ႈၸုမ်း FPNCC ၼႂ်းမိူင်းတႆးပွတ်းႁွင်ႇ မၼ်းၵေႃႈၵုမ်းၵမ်လႆႈၵူႈၸုမ်းမႃးလူး။ မၼ်းတမ်းပၢႆၵတ်ႉၶႅၼ်ႇႁႄမၢၼ်ႈထႅင်ႈဝႃႈ။ မၢၼ်ႈၼႆႉ မၼ်းယိပ်းၵုမ်းၵမ်လႆႈၸုမ်းလႂ်၊ ၵူၺ်းၵႃႈ မၼ်းယိပ်းၵမ်လႆႈၸုမ်းပျီႇသူႉၸိတ်ႉ။ ပျီႇသူႉၸိတ်ႉမၢင်ၸုမ်း သမ်ႉဢမ်ႇႁဵတ်းၸွမ်းၶေႃႈၸီႉသင်ႇမၼ်းၵွၼ်ႇ။ ဢၼ်ၼႆႉလႆႈဝႃႈ မၢၼ်ႈၼၼ်ႉ မၼ်းတၢင်းၵတ်ႉၶႅၼ်ႇၼၼ်ႉ ပႆႇပဵင်းဝႃႉထႅင်ႈၵွၼ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၵတ်ႉၶႅၼ်ႇၼၼ်ႉ ၵတ်ႉၶႅၼ်ႇသေမၢၼ်ႈၼၼ်ႉ မီးဝႃႉၵူၺ်းဢႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ဝႃႉၼႆႉသမ်ႉ ၵူဝ်ၽႂ်ဢႃႈၼႆ ၵူဝ်ဢၼ်ၶႄႇၼႆႉ ဢမ်ႇၵမ်ႉထႅမ်ပၼ်ႁႅင်းၶဝ် တႃႇတေၽဵဝ်ႈပႅတ်ႈၸုမ်း RCSS ၼၼ်ႉၼႆႉ ၶဝ်ၶတ်းၸႂ် ၶဝ်ၶတ်းၸႂ်ၸိူင်ႉႁိုဝ်လႃႇၼႆ သိူဝ်ႈၶူဝ်းသိုၵ်းၶဝ်တႄႉ တိုၼ်းဢမ်ႇႁတ်းပၼ်ပေႃႇဢွၵ်ႇမႃး သမ်ႉဢဝ်သိူဝ်ႈၶူဝ်းသိုၵ်း SSPP ဢၼ်ယၢမ်ႈမႄးၼၼ်ႉ ပၼ်ပိူၼ်ႈသႂ်ႇၶူဝ်းၶွႆ တႃႇတေပိုတ်ႇၼႃႈသိုၵ်းၸူးတႆးႁဝ်းၶႃႈၼၼ်ႉၵူၺ်း။ ဢၼ်ၼႆႉၶႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။